ၸဝ်ႈၶဝ်ၵူႈၵေႃႉၶႃႈ။ ၶမ်ႈၵၼ်ၼႆႉၵေႃႈ တူၵ်းမႅၼ်ႈယူႇၶိုၼ်းဝၼ်းထီႉ 6 လိူၼ်ထူၼ်ႈ 2 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တေပဵၼ်ၶမ်ႈၶိုၼ်းဢၼ်ပီႈၼွင်ႉၵူၼ်းမိူင်းတႆးႁဝ်းၶဝ် တေမီးလွင်ႈတိုၼ်ႇတဵၼ်ႈၵၼ် ၸူမ်းသိူဝ်းၵၼ် တႃႇတေၶဝ်ႈပွႆး ဝၼ်းၸိူဝ်ႉၸၢတ်ႈတႆးႁဝ်းၶႃႈ ၶွပ်ႈၶူပ်ႇထိုင်မႃး 79 ပီ ဝၼ်းမိူဝ်ႈၽုၵ်ႈ ဝၼ်းထီႉ 7 ၼၼ်ႉၶႃႈၼေႃႈ။ ႁဝ်းၶႃႈတႄႉၵေႃႈ ယွၼ်ႉပိူဝ်ႈ ၼႃႈၵၢၼ်သေလႄႈ ပႆႇလႆႈၵႂႃႇၶဝ်ႈႁူမ်ႈပႃး တၢင်ႇပီမႃးတႄႉၵေႃႈ ယုမ်ႇယမ်ဝႃႈ တေၶတ်းၸႂ်ၵႂႃႇႁႂ်ႈလႆႈၶႃႈၼေႃႈ။ ပီၼႆႉၵေႃႈ လႆႈဝႃႈပဵၼ်ပီဢၼ် ၶိုၼ်းၶွၼ်ႈမႃးထႅင်ႈပီၼိုင်ႈ ၼႂ်းပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ ဢၼ်ႁပ်ႉတွၼ်ႈပီႈၼွင်ႉၵူၼ်းမိူင်းတႆး ဢမ်ႇဝႃႈၸိူဝ်းၵႂႃႇယူႇမိူင်းထႆးၼႆႉ ယူႇတၢင်ႇမိူင်းၼႆႉ ဢမ်ႇၼၼ်ၵေႃႈ ၼႂ်းမိူင်းၼႆႉၼႆႉ ၵေႃႈမႃးႁဵတ်းဝႆႉယူႇတီႈလႅၼ်လိၼ်တႆးထႆး တီႈတၢင်းလွႆတႆးလႅင်းၶႃႈၼေႃႈ။ ပီၼႆႉၵေႃႈ လႆႈဝႃႈ တႆးၵေႃႉတႆးသေႇၶဝ် လၢႆလၢႆၵေႃႉ ၸိူဝ်းလႆႈၵႂႃႇၵေႃႈ လၢတ်ႈဝႃႈ ပီၼႆႉလႆႈဝႃႈ ၵိုၼ်းႁႅင်းၼႃႇ။ ၵေႃႈတေၵိုၼ်းယူႇတႄႉၶႃႈၼေႃႈ။ ယွၼ်ႉပိူဝ်ႈသင်လႃႇၼႆ လၢႆပီမႃးယဝ်ႉ တီႈလွႆတႆးလႅင်းၼႆႉၵေႃႈ ဢမ်ႇပေႃးလႆႈၸတ်းႁဵတ်းပွႆးဝၼ်းၸိူဝ်ႉၸၢတ်ႈ ဢၼ်ယႂ်ႇလူင်တႄႉတႄႉ။ မိူဝ်ႈပီၵၢႆၵေႃႈ ႁဵတ်းတီႈမိူင်းပၼ်ႇ၊ မိူဝ်ႈလၢႆပီပူၼ်ႉမႃးၵေႃႈ ပဵၼ်ၶူဝ်ႇဝိတ်ႉ 19 ၶႃႈၼေႃႈ။ ပီၼႆႉၵေႃႈ ယၢင်ႈၶဝ်ႈမႃး ဝၼ်းၸိူဝ်ႉၸၢတ်ႈႁဝ်းၶႃႈ ၶွပ်ႈၶူပ်ႇထိုင် 79 ပီၼႆႉ ဢၼ်ၼၼ်ႉၵေႃႈ လႆႈႁဵတ်းသၢင်ႈၵႂႃႇထႅင်ႈပီၼိုင်ႈ။ တႄႉတႄႉမႃးတႄႉၵေႃႈ မိူဝ်ႈတၢင်း လႆႈငိၼ်းၶၢဝ်ႇဝႃႈ တေႁဵတ်းတီႈဝဵင်းမိူင်းပၼ်ႇ မၢၼ်ႈသမ်ႉ ဢမ်ႇပေႃးၶႂ်ႈပၼ်ႁဵတ်းသေ ၵေႃႈမႃးႁဵတ်းတီႈလွႆတႆးလႅင်း ပဵၼ်ဢၼ် ၼင်ႇႁိုဝ်တေဢမ်ႇလႆႈမီးလွင်ႈပၼ်ႁႃတေႃႇသိုၵ်းမၢၼ်ႈ ၼင်ႇႁိုဝ်တေဢမ်ႇလႆႈၵိူတ်ႇပဵၼ်ပၢင်တိုၵ်းၵၼ် တီႈဢၼ်သိုၵ်းမၢၼ်ႈၶဝ်ႁႄႉႁၢမ်ႈဝႆႉၼၼ်ႉၶႃႈၼေႃႈ။ ၵေႃႈလႆႈမႃးၸတ်းတီႈလွႆတႆးလႅင်း။ ပီၼႆႉၵေႃႈ ၵူၼ်းမိူင်းတႆးႁဝ်း ၸိူဝ်းဢၼ်မႃးယူႇၼႂ်းမိူင်းထႆးၵေႃႈ ၽၢတ်ႇႁိူၼ်းယၢၼ်ယေးသေ ၶုၵ်းၸႂ်လႆႈၶႆႈၸႂ်ထိုင်ဝၢၼ်ႈၵိူတ်ႇမိူင်းၼွၼ်းၼႆႉ ၵေႃႈမိူဝ်းၶဝ်ႈႁူမ်ႈတီႈတပ်ႉသိုၵ်း ၶွင်ႇသီႇၶိုၼ်းၸိုင်ႈတႆး RCSS/SSA ၵေႃႈၶိုၼ်းၶွၼ်ႈတီႈၶႃႈၼေႃႈ။ ပီၼႆႉၵေႃႈ လႆႈငိၼ်းၶၢဝ်ႇဝႃႈ မီးလွင်ႈယၢပ်ႇဝႆႉ လၢႆၸိူဝ်ႉလၢႆလွင်ႈ တွၼ်ႈတႃႇတေၶိုၼ်ႈမိူဝ်းၼိူဝ်လွႆတႆးလႅင်း။ မၼ်းတေဢမ်ႇမိူၼ်ၵူႈပွၵ်ႈၶႃႈၼေႃႈ။ မိူဝ်ႈၵူႈပွၵ်ႈပူၼ်ႉမႃးတႄႉၵေႃႈ ထႆးၶဝ်ၵေႃႈတေဢမ်ႇပေႃး ထဵတ်ႈၵႅမ်ႈတၢၼ်ႇၼႆႉ။ ၵူၺ်းၵႃႈပွၵ်ႈၼႆႉ တႃႇတေၶိုၼ်ႈမိူဝ်းတီႈလွႆတႆးလႅင်းၼၼ်ႉၼႃႇ တေလႆႈမီးဝႂ်တဵမ်ထူၼ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းႁဵတ်းဝႂ် 10 ပီဝႃႈသင်ၸိူဝ်းၼႆႉၵေႃႈ တေလႆႈမီးဝႂ် ဢွၵ်ႇၶၢဝ်းတၢင်း ဝႂ်တိူၼ်းထၢင်းၼၼ်ႉၶႃႈၼေႃႈ။ လၢႆၸိူဝ်ႉလၢႆလွင်ႈ မိူၼ်ၸိူင်ႉၼင်ႇ ၵူႈပွၵ်ႈၼႆႉ ဝႃႈလူတ်ႉၼႆႉ ၶဝ်ၵေႃႈထၢမ်ဝႃႈ ၵူၼ်းႁဝ်းလူတ်ႉပဵၼ်ၵေႃႉလႂ် ပၢႆႉထႃႇပဵၼ်လူတ်ႉ ပဵၼ်ၵၼ်းလႂ် ၼမ်ႇပၢတ်ႈတီႈသင်ၼႆ မွၵ်ႈၵႃႈၼၼ်ႉသေ သူင်ႇမၼ်းၶဝ်ႈဝႂ် တင်းဝႂ်ႁေႃႈလူတ်ႉႁဝ်းႁႄ တင်းဝႂ်ၵပ်းတူဝ်ႁဝ်းႁႄ ယဝ်ႉၵေႃႈ ပၢႆႉထႃႇပဵၼ်လူတ်ႉႁဝ်း သူင်ႇပၼ်ၶဝ်ၵေႃႈလႆႈၼႃႇ။ ၵူႈပွၵ်ႈတေပဵၼ်ၸိူင်ႉၼၼ်။ ပီၼႆႉတႄႉ ႁဵတ်းၸိူင်ႉၼၼ်ဢမ်ႇလႆႈၶႃႈၼေႃႈ။ တေႃႇႁႂ်ႈလူတ်ႉႁဝ်းၼၼ်ႉ ႁဝ်းမီးဝႂ် ၶႂၢင်ႉႁဝ်းလူတ်ႉ ဝႂ်ၶပ်းၶီႇၼႆသေတႃႉၵေႃႈ ႁဝ်းတေလႆႈမီးပႃးဝႂ်ၶူႈမိုဝ်းလူတ်ႉႁဝ်းၸွမ်း။ ၵမ်းၼႆႉ ဝႂ်ၶူႈမိုဝ်းလူတ်ႉႁဝ်းၼၼ်ႉၵေႃႈ သင်ဝႃႈလူတ်ႉႁဝ်းၼၼ်ႉ ပဵၼ်လူတ်ႉၽွၼ်ႇၼႆၵေႃႈ ႁႂ်ႈပဵၼ်ၸိုဝ်ႈၵေႃႉလႂ် ၵေႃႈတေလႆႈဢဝ်ဝႂ်ၵပ်းတူဝ်ၵေႃႉၼၼ်ႉ မိူဝ်းၸွမ်းထႅင်ႈၼၼ်ႉၶႃႈၼေႃႈ။ ၸိူင်ႉၼႆၵေႃႈ လႆႈမိူဝ်းမီးလွင်ႈၶွင်ႉၶမ်ၵၼ် ၼမ်ႁႅင်းဝႆႉၶႃႈၼေႃႈ။ ပေႃးၶႃႈမႃးတူၺ်းတီႈတၢင်းဢမ်ႇၽိူဝ်းပၢင်မၢၵ်ႇၽႃၶႃႈၼေႃႈ။ တီႈၼႆႈၵေႃႈ တေပဵၼ် RCSS ၶဝ်တေတင်ႈဝႆႉယူႇသွင်တီႈ။ ထႅင်ႈတီႈၼိုင်ႈၵေႃႈ တွၼ်ႈတႃႇပီႈၼွင်ႉမႄႈႁွင်ႈသွၼ်ၶဝ် ဢၼ်လုၵ်ႉၼႂ်းဝဵင်းမိူင်းမႄႈႁွင်ႈသွၼ် ၶိုၼ်ႈမိူဝ်းၶဝ်ႈႁူမ်ႈပၼ်ႁႅင်းၼၼ်ႉၼႆႉ ၼင်ႇႁိုဝ်တေဢမ်ႇလႆႈၶိုၼ်းမႃး ၶိုၼ်းတီႈပၢင်မၢၵ်ႇၽႃၼေႃႈ ၵေႃႈၶဝ်ၵေႃႈတေမိူဝ်းတင်ႈဝႆႉတီႈမူႇဝၢၼ်ႈၸမ်ႇပူဝ်ႇ တီႈၼိုင်ႈၶႃႈၼေႃႈ။ ၼၼ်ႉၵေႃႈတေပႆႁဵတ်းပၼ်ဝႂ် တႃႇတေဢွၵ်ႇမိူဝ်း လႆႈဝႃႈပဵၼ်လွင်ႈယၢပ်ႇ ဢၼ်ၼႆႉ ပီၼႆႉတေလႆႈဝႃႈပဵၼ်တွၼ်ႈသွၼ်ၶႃႈၼေႃႈ။ ပီၼႃႈမႃးၼႆႉ သင်ၸိူဝ်ႉဝႃႈ တေႁဵတ်းႁႂ်ႈၵူၼ်းမိူင်းတႆးႁဝ်းၶႃႈ ၵူႈတီႈတီႈ မိူဝ်းငၢႆႈမိူဝ်းလူမ် တေဢမ်ႇလႆႈမိူဝ်းၶမ် ဢမ်ႇမိူဝ်းၵႄႇၶၢဝ်းယၢမ်း ဢမ်ႇမိူဝ်းသုမ်းၶၢဝ်းယၢမ်းၼၼ်ႉၼႆႉ ၵေႃႈထုၵ်ႇလီမီးၸဝ်ႈၼႃႈတီႈလၢႆၽၢႆႇၶႃႈၼေႃႈ။ ႁႂ်ႈမၼ်း ႁၢင်ႈႁႅၼ်းၸဝ်ႈၼႃႈတီႈဝႆႉႁမ်ႉၼမ်ၼႃႇၶႃႈၼေႃႈ။ ပီၼႆႉၼႆႉ ၶဝ်လႆႈမိူဝ်းပႂ်ႉၵၼ်ၼႆႉ မၢင်ၵေႃႉၼႆႉ ပႂ်ႉပဵၼ် 2-3 ၸူဝ်ႈမူင်းၶႃႈၼေႃႈ။ ၶဝ်ဝႃႈမိူဝ်းလွႆတႆးလႅင်းတႄႉ ယၢပ်ႇၵေႃႈ ဢမ်ႇပေႃးၵႃႈႁိုဝ် ၵူၺ်းၵႃႈ ဢၼ်ယၢပ်ႇၼိူဝ်မိူဝ်းလွႆတႆးလႅင်းၼႆႉ မၼ်းပဵၼ်လွင်ႈၸဝ်ႈၼႃႈတီႈၶဝ် ၸဝ်ႈၼႃႈတီႈ RCSS ၶဝ်ဢမ်ႇၽွမ်ႉ ဢမ်ႇၽွမ်ႉၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၼင်ႇဝႃႈ ၵူၼ်းႁဵတ်းဢွၵ်ႇဝႂ်ပၼ်ၼၼ်ႉ မၼ်းဢေႇႁႅင်းၼႃႇ မၼ်းပဵင်းပေႃးၼၼ်ႉၶႃႈၼေႃႈ။ ၵူၼ်းၼႆႉ မၼ်းမိူဝ်းၼမ်ႁႅင်းၼႃႇ ၵေႃႈမိူဝ်းပႂ်ႉၵၼ် မိူဝ်းၵႄႇၶၢဝ်းယၢမ်း မိူဝ်းသုမ်းၶၢဝ်းယၢမ်း မိူဝ်းမၢင်ၵေႃႉၼႆႉ မိူဝ်းတေမိူဝ်းၵၢင်ၼႂ်ၸဝ်ႉၼႆႉ တေႃႇထိုင် 9 မူင်း 10 မူင်း 11 မူင်း ၸင်ႇၵွႆႈၶိုၼ်းလႆႈဝႂ် ၸင်ႇၵွႆႈမိူဝ်းၵႂႃႇၼႆ မိူဝ်းတဵမ်မူတ်းၶႃႈၼေႃႈ။ တီႈတၢင်းၼႃႈဢမ်ႇၽိူဝ်းပၢင်မၢၵ်ႇၽႃ တီႈၸွတ်ႇလူတ်ႉၸွတ်ႇၵႃး ပေႃးမီး လဵင်ႉပဵၼ်ထႅဝ်ယၢဝ်းယဵတ်ႇၶႃႈၼေႃႈ။ ဢၼ်ၼၼ်ႉလႄႈဝႃႈ ပဵၼ်တီႈယုပ်ႈယွမ်းၶွင်တပ်ႉသိုၵ်း RCSS တႄႉတႄႉၶႃႈၼေႃႈ။ ၸိူင်ႉႁိုဝ်လႃႇၼႆ ပေႃးဝႃႈၶဝ်ၸဝ်ႈႁဵတ်းလိၵ်ႈၽိတ်ႈမွၵ်ႇပၼ်ၵူၼ်းမိူင်း ႁႂ်ႈၵူၼ်းမိူင်းၼႆႉမိူဝ်းပၼ်ႁႅင်း ႁႂ်ႈၵူၼ်းမိူင်းၼႆႉမိူဝ်းၶဝ်ႈႁူမ်ႈ ႁႂ်ႈၵူၼ်းမိူင်းၼႆႉမိူဝ်းၼိူဝ်ဢဵၼ်ႁႅင်း မိူဝ်းပၼ်ႁႅင်းၵၼ်ၵူႈၸိူဝ်ႉၵူႈလွင်ႈၼႃႇၶႃႈၼေႃႈ။ ၵူၺ်းၵႃႈ တၢင်းၽၢႆႇၸဝ်ႈၼႃႈတီႈၶဝ်ၸဝ်ႈသမ်ႉ ဢမ်ႇပဵင်းပေႃးႁႄႉၵေႃႈ မိူဝ်းပႂ်ႉၵၼ်ႁႅင်းၼႃႇၼေႃႈ မိူဝ်းပႂ်ႉၵၼ် ပေႃးတဵမ်ၵႂႃႇသဵင်ႈၵူႈတီႈၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈပဵၼ်လွင်ႈယုပ်ႈယွမ်းတႄႉတႄႉ ၼႂ်းမိူဝ်ႈၶဝ်ပဵၼ်တပ်ႉသိုၵ်း ဢၼ်ဢဝ်ဝၢၼ်ႈႁဝ်းမိူင်းတႆးႁဝ်းၼႆႉ တႃႇတေႁဵတ်းႁႂ်ႈတႆးႁဝ်း မီးလွင်ႈငၢႆႈလူမ်ၸႂ် တႃႇတေၽိူမ်ႉၸဝ်ႈၼႃႈတီႈၶဝ်ႈမႃး ငူပ်ႉငီႉၵၼ်တင်းၸဝ်ႈၼႃႈတီႈထႆးလီလီၵေႃႈ ဝႆႉသမ်ၼၵ်းငၢၼ်း ဝႆႉတီႈႁဵတ်းၵၢၼ်ၶဝ်လၢႆတီႈ ဢၼ်ၼၼ်ႉတႄႉ မၼ်းၵေႃႈတေငၢႆႈၶႃႈၼေႃႈ။ ဢၼ်ၼၼ်ႉ မၼ်းမီးမိူဝ်းၵွင်ၵၼ်ယူႇတီႈလဵဝ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈတင်းမူႇဝၢၼ်ႈၸမ်ပူဝ်ႇၼၼ်ႉၵေႃႈ မၢင်ၵေႃႉၵေႃႈဢမ်ႇႁူႉၶႃႈၼေႃႈ။ ယွၼ်ႉပိူဝ်ႈၽၢႆႇၵပ်းသိုပ်ႇၵပ်းသၢၼ်တင်း CDF ၶဝ်ၵေႃႈ ဢမ်ႇလႆႈပိုၼ်ၽၢဝ်ႇဝႆႉလူင်ႈၼႃႈၼၼ်ႉၶႃႈၼေႃႈ။ ဢမ်ႇလႆႈပိုၼ်ၽၢဝ်ႇလူင်ႈၼႃႈတႄႉတႄႉ မၼ်းတေမီးပဵၼ်မၢင်ၵေႃႉတီႈႁူႉၶႃႈၼေႃႈ တီႈမူႇဝၢၼ်ႈၸမ်ပူဝ်ႇၼၼ်ႉၶႃႈၼေႃႈ တီႈဝႃႈဢဝ်ဝႆႉလႆႈမိူဝ်းလႆႈၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ပီႈၼွင်ႉႁဝ်းၶဝ် ၸိူဝ်းဢၼ်မိူဝ်းၵႂႃႇၼေႃႈ ၶၢင်းမႃး ပွင်ႉမႃး ႁဵတ်းသင်လႄႈ လႆႈပႂ်ႉၶၢဝ်းယၢမ်းႁိုင်တၢၼ်ႇၼႆႉ မၢင်ၵေႃႉၼႆႉ မၼ်းၵေႃႈၶႂ်ႈၸဵဝ်းမိူဝ်းႁွတ်ႈ ၵေႃႈၶႂ်ႈၸဵဝ်းမိူဝ်းလဵပ်ႈ မိူဝ်းယဵမ်ႈ မိူဝ်းၸႂ်ႉပီႈၸႂ်ႉၼွင်ႉၼၼ်ႉၶႃႈၼေႃႈ။ ၵမ်းၼႆႉ မိူဝ်းဢဝ်ၵႄႇၶၢဝ်းယၢမ်းပႆ 3-4 ၸူဝ်ႈမူင်းၶႃႈၼေႃႈ။ ဢၼ်ၼၼ်ႉၼႆႉ မၼ်းပွင်ႇဝႃႈ ၵႃႈပၢၼ်တႆးႁဝ်းၼႆႉ မၼ်းတိုၵ်ႉလႅၼ်ႈၸႂ်ႉဢေႇၵသၢၼ်ၼေႃႈ လႅၼ်ႈၸႂ်ႉဝႂ်မိူၼ်ၼႃႇ မၼ်းပႆႇထိုင် ၶဝ်ႈထိုင်ထႅၵ်ႉၼူဝ်ႇလူဝ်ႇၵျီႇလႆႈမိူၼ်ပိူၼ်ႈၼၼ်ႉၶႃႈၼေႃႈ။ တႄႉတႄႉမၼ်းတႄႉ မၼ်းပဵၼ်ၵႃႈပၢၼ်ၶွမ်ႇပိဝ်ႇတႃႇၶႃႈၼေႃႈ။ ၵေႃႉၼႆႉၵေႃႈ သူင်ႇၶဝ်ႈႁႂ်ႈမၼ်းလႆႈငၢႆႈၶႃႈၼေႃႈ။ ပေႃးဝႃႈလႆႈမႃးၼႆၵေႃႈ သူင်ႇၶဝ်ႈပႃးၼႂ်းလၢႆးၼႆႉ ၼႂ်းသင်ၼႆႉ ၼႄၸဝ်ႈၼႃႈတီႈၶဝ်ၼႆႉ ဢၼ်ၼၼ်ႉၸိူဝ်းၼႆႉ မၼ်းလူဝ်ႇလႆႈၶႅၼ်း ႁႂ်ႈမၼ်းလႆႈဝႆးၼႃႇၶႃႈၼေႃႈ။ မိူင်းပိူၼ်ႈၼႆႉ ပိူၼ်ႈဢဝ်ယူႇလိူဝ်လိူဝ်လၢဝ်းၶႃႈၼႃႇ။ ႁဝ်းၼႆႉ တႃႇတေဢဝ်ဝႆႉဢၶႂၢင်ႉ ႁႂ်ႈၶၢမ်ႈဢွၵ်ႇမိူဝ်းႁႃၵၼ်ၼႆႉၵေႃႈ ၸႂ်ႉၶၢဝ်းယၢမ်း 4-5 ၸူဝ်ႈမူင်း။ ဢၼ်ၼၼ်ႉလႄႈဝႃႈ ပဵၼ်တီႈယုပ်ႈယွမ်းၶွင်ၵူၼ်းႁဵတ်းၵၢၼ်ၼႂ်းၶွင်ႇသီႇၶိုၼ်းၸိုင်ႈတႆးၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းဝႃႈ ပဵၼ်ဢၼ်လီလဵပ်ႈႁဵၼ်း ယဝ်ႉၵေႃႈ ပီၼႃႈၶႃႈလိုၼ်းမႃး ယုမ်ႇယမ်ဝႃႈ ပီႈၼွင်ႉတႆးႁဝ်း တေမိူဝ်းၼမ်လိူဝ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈသင်လႃႇၼႆ ပီၼႆႉၼႆႉၵေႃႈ လႆႈဝႃႈမိူဝ်းၼမ်ဢႃႉၼေႃႈ။ ၵူၺ်းၵႃႈဝႃႈ ပီၼႃႈၼေႃႈ သဵၼ်ႈတၢင်းလွႆတႆးလႅင်းၼႆႉ မၼ်းတေယဝ်ႉ မၼ်းတေၶႅမ်ႉလိူဝ်ၼႆႉ ၸိူင်ႉႁိုဝ်လႃႇၼႆ တႄႉတႄႉမၼ်းလႆႈငူပ်ႉပမႃႇၼၼ်ႉဝႃႈ ငိုၼ်း တွၼ်ႈတႃႇတေသိုဝ်ႉတၢင်းလၢတ်ႈယၢင်ၼႃႇၶႃႈၼေႃႈ တွၼ်ႈတႃႇတေသိုဝ်ႉတၢင်းယၢင်မၢၵ်ႇတွႆႇၶႃႈၼေႃႈ တၢင်းသိုဝ်ႉယၢင်ႁိၼ်လမ်ၼႃႇ ယၢင်ႁိၼ်လမ်ၼႆႉ တႄႉတႄႉမၼ်းလႆႈငူပ်ႉ ငိုၼ်းၼႆႉမၼ်းမႃးၶႃႈၼေႃႈ တႅၼ်းၽွင်းၶွင် မၼ်းတေမီးတႅၼ်းၽွင်းၶွင်ထႆးၶဝ်ၶႃႈၼေႃႈ တီႈယူႇၼႂ်း ဢၼ်ၼၼ်ႉၵေႃႈ တေပဵၼ်ၶုၼ်ရဝီၶႃႈၼေႃႈ ၶုၼ်ရဝီ ယဝ်ႉၵေႃႈ မၼ်းတေပဵၼ်ၽၢႆႇ ပႃႇတီႇၽၵ်ႉပဵၼ်ထမ်းၼႆႉ ပဵၼ်ၵူၼ်းၵေႃႉတၢင်ႇယွၼ်းၼၼ်ႉၶႃႈၼေႃႈ တၢင်ႇယွၼ်းၵႂႃႇ ယဝ်ႉၵေႃႈ ၵမ်းၼႆႉ ၽၢႆႇတႅၼ်းၽွင်းၼႆႉ မီးႁွင်ႈသွၼ် ၸိူဝ်းၼႆႉၵေႃႈ တုၵ်းယွၼ်းမႃး ႁႂ်ႈသိုဝ်ႉသဵၼ်ႈတၢင်း တီႈပၢင်ၶၢမ်ႈၼႆႉ မိူဝ်းထိုင်လွႆတႆးလႅင်းၼႆႉ ႁႂ်ႈသိုဝ်ႉမိူဝ်းၼႆႉ ငိုၼ်းၼႆႉလူင်းမႃးၶႃႈၼႃႇ။ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉ မၼ်းႁဵတ်းဢမ်ႇတၼ်းၼၼ်ႉၶႃႈၼေႃႈ ႁဵတ်းဢမ်ႇတၼ်း ၵေႃႈ ၶဝ်ၵေႃႈလႆႈထေးပၼ်ပဵၼ်ႁွင်ႈ ပဵၼ်ႁွင်ႈတွၼ်ႈတႃႇမၢၵ်ႇလေႃႉလူတ်ႉႁဝ်းသွင်ၽၢႆႇ ၵိင်ႇၵႂႃႇလႆႈၵူၺ်းၼၼ်ႉၶႃႈၼေႃႈ။ မၼ်းတေမီး တီႈလႂ်တီႈမၼ်းယၢပ်ႇ ၵေႃႈၶဝ်တေသႂ်ႇပၼ်တီႈၼႆႈၼႃႇ တီႈလႂ်တီႈမၼ်းငၢႆႈ ၵေႃႈၶဝ်ၵေႃႈတေပွႆႇတၢင်းၽုၼ်ႇ ၽုၼ်ႇၽုၼ်ႇလိၼ်မိူၼ်ၵဝ်ႇဝႆႉၶႃႈၼေႃႈ။ ပေႃးဝႃႈပီၼႃႈမႃးၼႆႉ မၼ်းတေပဵၼ်တၢင်း ယုမ်ႇယမ်ဝႃႈပီၼႃႈႁဝ်းဢႃႉၼေႃႈ မၼ်းတေပဵၼ်တၢင်းယၢင်မၢၵ်ႇတွႆႇၶႃႈၼေႃႈ တေပဵၼ်တၢင်းလိၼ် ႁိၼ်လမ်ၼၼ်ႉၶႃႈၼေႃႈ။ မၼ်းၸင်ႇတၢင်းႁဝ်းၶႃႈလႅၼ်ႈယူႇၼႂ်းမိူင်းၵဵင်းမႆႇ ၵုင်းထဵပ်ႈ ၵူႈတီႈတီႈၶႃႈၼေႃႈ။ မၼ်းတေပဵၼ်သဵၼ်ႈတၢင်းသိုဝ်ႉယၢင်ၸိူင်ႉၼႆ ပီၼႃႈမႃးၼႆႉ တေမိူဝ်းငၢႆႈလိူဝ်ၼႆႉထႅင်ႈၼေႃႈ ၵူၼ်းတေၵိုၼ်းလိူဝ်ၼႆႉထႅင်ႈ။ ပေႃးဝႃႈၸဝ်ႈၼႃႈတီႈၼႂ်းၶွင်ႇသီႇၶိုၼ်းၸိုင်ႈတႆးၶဝ် တိုၵ်ႉဝႆႉမိူၼ်ၵဝ်ႇဝႆႉ တိုၵ်ႉထိူင်းထိူင်းငိူင်ႉငိူင်ႉမိူၼ်ၵဝ်ႇၵေႃႈ တေၵေႃႈ တေထူပ်းတၢင်းယၢပ်ႇထႅင်ႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၵမ်းၼႆႉ ၵူၼ်းတႆးႁဝ်းၼႆႉ မိူဝ်းၼမ်ၼႆႉ ယွၼ်ႉပိူဝ်ႈမၼ်းလုၵ်ႉတၢင်းမိူင်းတႆးမႃးၼမ်ၶႃႈၼေႃႈ။ မၼ်းပၢႆႈမႃးယူႇၼႂ်းမိူင်းထႆးၼႆႉ မၼ်းၼမ်ႁႅင်းၼႃႇယဝ်ႉၼႃႇ မၼ်းၼမ်ႁႅင်းၼႃႇယဝ်ႉ ၵူႈတီႈတီႈ ၵူႈၵိဝ်ႇ ၵူႈပွၵ်ႉ ၵူႈယွမ်ႇ ၵူႈသွႆးၼႃႇ တီႈမီးတႆးၼႆႉ ၶႂ်ႈဝႃႈမီးသေတီႈယဝ်ႉၶႃႈၼႃႇ။ ၵမ်းၼႆႉ တီႈပွႆးတၢင်း RCSS ၶိုၼ်းၼႆႉၵေႃႈ မၼ်းပဵၼ်လွင်ႈတၢင်း ဢၼ်တီႈၵူၼ်းမိူင်းတႆးႁဝ်းၼႆႉ မႃးယူႇၼႂ်းမိူင်းထႆးၼႆႉ ၼမ်ႁႅင်းၼႃႇၶႃႈၼေႃႈ။ ပေႃးဝႃႈလုၵ်ႉၼႂ်းမိူင်းတႆးမႃးတႄႉတႄႉတႄႉ မၼ်းမႃးဢေႇၼႃႇၶႃႈၼႃႇ မၼ်းမႃးၵေႃႈမႃးဢေႇ မၼ်းပေႃးၼမ်ယဝ်ႉမႃးၼႆႉ တၢင်းမႃးမၼ်းၵေႃႈယၢပ်ႇၵႂႃႇၵေႃႈလွင်ႈၼိုင်ႈၼႆၼေႃႈ။ မၢင်တီႈမၢင်ဢၼ်ၵေႃႈ တေလႆႈလတ်းၽၢၼ်ႇ ၵဵတ်ႉလၢၼ်ႇမၢၼ်ႈ လၢႆၸိူဝ်ႉလၢႆဢၼ်ၶႃႈၼေႃႈ။ ၵမ်းၼႆႉဝႃႈ တၢင်းမိူင်းထႆးၼႆႉ လႆႈဝႃႈငၢႆႈလူမ်ၸႂ်ၼၼ်ႉၶႃႈၼေႃႈ။ ပေႃးဝႃႈမီးဝတ်းမီးဝႂ်ၵေႃႈ ၵႂႃႇလႆႈၼၼ်ႉၶႃႈၼေႃႈ။ ၸင်ႇဝႃႈ ၵူၼ်းတႆးႁဝ်းမႃးယူႇမိူင်းထႆးၵေႃႈၼမ်။ ၵမ်းၼႆႉ ၶုၵ်းၸႂ်လႆႈဝၢၼ်ႈၵိူတ်ႇမိူင်းၼွၼ်းၼႆၵေႃႈ လႆႈမိူဝ်းႁၼ် ပိုၼ်ႉတီႈတပ်ႉသိုၵ်းႁဝ်း လႆႈမိူဝ်းႁၼ်ၸွမ်ပိဝ်ႁဝ်း လႆႈမိူဝ်းႁၼ်မိူင်းႁဝ်းၼႆႉ ၵေႃႈတေမီးတၢင်းၸူမ်းတၢင်းသိူဝ်းၼၼ်ႉၶႃႈၼေႃႈ။ ႁဵတ်းသင်ၽၢႆႇထႆးၵေႃႈ လႆႈသိုဝ်ႈပၼ်တၢင်းၶႃႈ ၸၢႆးၸွမ်။ ဢၼ်ၼႆႉ တီႈထႆးၶဝ်သိုဝ်ႈပၼ်ၼႆႉ မၼ်းပဵၼ်ၼႂ်းၽႅၼ်ႇလိၼ်ထႆးၶႃႈ။ တၢင်းဢၼ်တီႈမၼ်းယၢပ်ႇယူႇၼႆႉ မၼ်းပဵၼ်ၼႂ်းၽႅၼ်ႇလိၼ်ထႆးၶႃႈၼေႃႈ။ ဢၼ်မၼ်းယၢပ်ႇၼႆႉ ဢၼ်ထႆးၶဝ်ႁဵတ်းၵႂႃႇတၢင်းသိုဝ်ႈ ယၢင်မၢၵ်ႇတွႆႇၼႆႉၶႃႈၼေႃႈ ယၢင် တၢင်းသဵၼ်ႈတၢင်းလမ်ၼႆႉ မၼ်းၵႂႃႇထိုင်ပၢင်ၶၢမ်းဢဝ်ၶႃႈၼေႃႈ။ ဢၼ်မၼ်းမီးတီႈယၢမ်ႈသေတီႈ တေႃႇဝႃႈထိုင်ပၢင်ၶၢမ်းၼႆႉ ၵမ်းၼႆႉ လုၵ်ႉတီႈပၢင်ၶၢမ်းၼႆႉ ၶိုၼ်ႈၵႂႃႇ လွႆတႆးလႅင်းၼႆႉၼႃႇ မၼ်းၵေႃႈတိုၵ်ႉပဵၼ်တၢင်းၼႂ်းမိူင်းထႆးယူႇၶႃႈၼေႃႈ။ ယွၼ်ႉပိူဝ်ႈၶႃႈၼႆႉ မိူဝ်ႈတၢင်းၼႂ်းပၢင်ၶၢမ်းၼႆႉ ပဵၼ်ၶွင်တႆးၶႃႈၼႃႇ။ ဝၢႆးသေမႃး ထႆးၶဝ်ယိုတ်းသိမ်းၵႂႃႇၼႃႇ မိူဝ်ႈ RCSS ၶဝ်တိုၵ်းၵၼ်တင်းဝႃႉ မိူဝ်ႈၵူႈပွၵ်ႈ မိူဝ်ႈပီ 2005 ၼၼ်ႉၶႃႈၼေႃႈ။ ႁဵတ်းၼၼ်ၼႆ ၵမ်းၼႆႉ ထႆးၶဝ်ၵေႃႈဝႃႈ ႁႂ်ႈတႆးၼႆႉ ထွႆဢွၵ်ႇၵႂႃႇ။ ၵူၼ်းဝၢၼ်ႈၸိူဝ်းၼႆႉၵေႃႈ ဢၼ်ၶဝ်ႈၵႂႃႇယူႇၼႂ်း ဢၼ်ၶဝ်ႈမႃးယူႇၼႂ်းၼႆႉၵေႃႈ ထႆးဢဝ်ၶုမ်လူမ်း ယဝ်ႉၵေႃႈ ဢဝ်ပဵၼ်ၵူၼ်းထႆးၵႂႃႇတင်းၼမ်ၼၼ်ႉၶႃႈၼေႃႈ။ ၵမ်းၼႆႉဝႃႈ ၵမ်းၼႆႉ ထႆးၶဝ်သမ်ႉ ဢမ်ႇယွမ်းႁဵတ်းပၼ်သဵၼ်ႈတၢင်း ၵမ်းၼႆႉ မိူၼ်ၸိူင်ႉၼင်ႇ RCSS ၼႆႉၵေႃႈ ၶႂ်ႈယွၼ်းႁဵတ်း တီႈမိူဝ်ႈလႂ်ၵေႃႈ ၵူၺ်းၵႃႈဝႃႈ တၢင်းၽၢႆႇထႆးသမ်ႉဝႃႈ မၼ်းပဵၼ်လွင်ႈ ယွၼ်ႉပိူဝ်ႈၸိူင်ႉၼႆလႄႈ ဝၢၼ်ႈမိူင်းဢမ်ႇၶိုၼ်ႈယႂ်ႇၶႃႈၼႃႇ။ တႄႇဝႃႈ ပၵ်းပိူင်ၼႆႉ မၼ်းလမ်ႇလွင်ႈၼႃႇ ၼႃႇ ပၵ်းပိူင်ၼႆႉ လမ်ႇလွင်ႈၼႃႇၶႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ ဝၼ်းမိူဝ်ႈၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးၶဝ် ႁဵတ်းဝၼ်း ၽဵတ်ႉပၢင်ၵုမ် ၸိူဝ်ႉၸၢတ်ႈၸိုင်ႈတႆးၼႆႉ ဢၼ်ၼႆႉၵေႃႈ လႆႈႁွင်ႉမႃး တူဝ်တႅၼ်းၵူၼ်းမိူင်းတႆးႁဝ်းၶႃႈ 105 ၵေႃႉၶႃႈၼေႃႈ။ ဢၼ်ၼၼ်ႉတႄႉ ပွင်ႇဝႃႈ တႃႇတေၶဝ်လႆႈ ၵူၼ်းတႃႇတေမႃးၶွတ်ႇၽွတ်ႈဢႃႉ ၵေႃႈမႆႈၵေႃႈ ၶဝ်တေၵေႃႇတင်ႈ ၵူၼ်းတီႈတေဢွၼ်ႁူဝ် ၶဝ်ႈႁႃၵူႈမူႇၵူႈၸုမ်း ၼၼ်ႉၶႃႈၼေႃႈ။ ပိူဝ်ႈၸိူင်ႉၼၼ်ၼေႃႈ လႆႈၸႂ်ၵၼ်ၼေႃႈၼႆႉ မိူဝ်ႈၼၼ်ႉတႄႉ ပၵ်းပိူင်လၵ်းမိူင်းႁဝ်းမႃး